လွင်ႈဢၼ်ႁဝ်းႁၼ် ၸၢင်ႈတေဢမ်ႇမိူၼ်ၼင်ႇဢၼ်ႁဝ်းဝူၼ်ႉ။ ယႃႇပေၵႂႃႇတူၺ်းတီႈဝႃႈ ၶဝ်ႁဵၼ်းသုင်တၢၼ်ႇလႂ်၊ ၵူၺ်းၵႃႈ ႁႂ်ႈတူၺ်းတီႈဝႃႈ တၢင်းႁူႉဢၼ်ၶဝ်ႁဵၼ်းၼၼ်ႉ ဢဝ်မႃးၸႂ်ႉလႆႈယူႇႁႃႉ။ ယႃႇပေၵႂႃႇတူၺ်းတီႈဝႃႈ ၶဝ်ၶႅၼ်ႇတၢၼ်ႇလႂ်၊ ၵူၺ်းၵႃႈ ႁႂ်ႈတူၺ်းတီႈဝႃႈ ၶဝ်မေႃၵႄႈပၼ်ႁႃပၼ်ပိူၼ်ႈလႆႈယူႇႁႃႉ။ ယႃႇပေၵႂႃႇတူၺ်းတီႈဝႃႈ ဢႃႇယုယႂ်ႇတၢၼ်ႇလႂ် ဢမ်ႇၼၼ် ယူႇမႃးႁိုင်ၵႃႈႁိုဝ်၊ ၵူၺ်းၵႃႈ ႁႂ်ႈတူၺ်းတီႈဝႃႈ လွင်ႈႁဵတ်းသၢင်ႈၶဝ် ဝႃႈၶဝ်ႁဵတ်းတူဝ်လီၼပ်ႉယမ်ယူႇႁႃႉ။ ယႃႇပေၵႂႃႇတူၺ်းတီႈဝႃႈ ၶဝ်ၵမ်သိၼ်ၼွၼ်းၵျွင်းမႃးႁိုင်တၢၼ်ႇလႂ်၊ ၵူၺ်းၵႃႈ ႁႂ်ႈတူၺ်းတီႈဝႃႈ ၶဝ်မေႃႁႄႉႁၢမ်ႈလွင်ႈၸႂ်လမ်တေႃးသႃႉၶဝ်လႆႈယူႇႁႃႉ။ ယႃႇပေၵႂႃႇယုမ်ႇဢၼ်ပိူၼ်ႈလၢတ်ႈဝႃႈ ၶဝ်ဢမ်ႇယၢမ်ႈမၢပ်ႇၵိၼ်ၽႂ်၊ ၵူၺ်းၵႃႈ ႁႂ်ႈတူၺ်းတီႈဝႃႈ ပေႃးၺႃးၵမ်းသင်တေႃႇမႃးသေ ယင်းတေဢမ်ႇမၢပ်ႇၵိၼ်လႆႈယူႇႁႃႉ။ ယႃႇပေၵႂႃႇတူၺ်းတီႈဝႃႈ တေႃႇၼႃႈႁဝ်းၶဝ်လၢတ်ႈလီသဵင်ဝၢၼ်ထုၵ်ႇၸႂ်ႁဝ်းၼႃႇ၊ ၵူၺ်းၵႃႈ ႁႂ်ႈတူၺ်းတီႈဝႃႈ ၽၢႆႇလင်ႁဝ်းၶဝ်ႁဵတ်းတူဝ်ၶဝ်မိူၼ်ၼၼ်ယူႇႁႃႉ။ ယႃႇပေၵႂႃႇတူၺ်းတီႈဝႃႈ ၵူပ်ႉၵူႈႁဵတ်းပွႆးပၢင်ၶႅၵ်ႇယႂ်ႇတၢၼ်ႇလႂ် ဢမ်ႇၼၼ် ဝၼ်းမိူဝ်ႈၼႆႉ ႁၵ်ႉၵၼ်ၼမ်တၢၼ်ႇလႂ်၊ ၵူၺ်းၵႃႈ ႁႂ်ႈတူၺ်းတီႈဝႃႈ ယူႇၸွမ်းၵၼ်ႁိုင်လႆႈယူႇႁႃႉ။ ယႃႇပေၵႂႃႇတူၺ်းတီႈဝႃႈ ၶဝ်မၢၵ်ႈမီးလႄႈ ယိုင်ႈယႂ်ႇႁႅင်းတၢၼ်ႇလႂ်၊ ၵူၺ်းၵႃႈ ႁႂ်ႈတူၺ်းတီႈဝႃႈ ၶဝ်မီးၼမ်ႉၸႂ်မေႃၸွႆႈထႅမ်ၽႂ်ၽွင်ႈယူႇႁႃႉ။ ၵူၼ်းႁဝ်းၵူႈၵေႃႉ ၸၢင်ႈမီးဝၼ်းလူမ်ႉလႆႈယူႇ၊ ၵူၺ်းၵႃႈ ႁႂ်ႈတူၺ်းတီႈဝႃႈ မေႃလုၵ်ႉၶိုၼ်ႈမႃးမႂ်ႇလႆႈယူႇႁႃႉ ၼႆၼၼ်ႉၵူၺ်း။